မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 13 လိူၼ်ၼူဝ်ႇဝႅမ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶွင်ႁဝ်း ၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ KNLA လႄႈ PDF ႁူမ်ႈၵၼ်သေ ၶဝ်ႈတိုၵ်းၸုမ်းသိုၵ်းမၢၼ်ႈ တီႈလၢၼ်ႇၵူတ်ႇထတ်းၵဝ်ႇ ဝဵင်းပီႇလိၼ်း။ သိုဝ်ႇၶၢဝ်ႇ ၶိတ်ႉသိတ်ႉမီႇတီႇယႃႇ ဢွၵ်ႇဝႆႉဝႃႈ ၵႃးၸုမ်းသိုၵ်းမၢၼ်ႈ 13 လမ်း ဢၼ်လတ်းမႃးတၢင်းလၢၼ်ႇၵူတ်ႇထတ်းၵဝ်ႇ ဝဵင်းပီႇလိၼ်း မိူင်းမွၼ်းၼၼ်ႉ လႆႈထုၵ်ႇတင်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်း KNU KNLA လႄႈ တပ်ႉၵႅတ်ႇၶႄၵူၼ်းမိူင်း PDF ႁူမ်ႈၵၼ်ၶဝ်ႈတိုၵ်းလႄႈ ၽၢႆႇသိုၵ်းမၢၼ်ႈ လူႉတၢႆမွၵ်ႈ 20 ၵေႃႉၼႆယဝ်ႉ။ မိူဝ်ႈဝၼ်းထီႉ 11 လိူၼ်ၼူဝ်ႇဝႅမ်ႇပႃႇ ပီ 2022 လိူၼ် 12 လွင်ႈ 4 ၶမ်ႈ ပီတႆး 2186 ၼီႈ ယၢမ်းၵၢင်ၼႂ် မွၵ်ႈ 6 မူင်း ၵႃးၸုမ်းသိုၵ်းမၢၼ်ႈ 13 လမ်း ဢၼ်လတ်းမႃးတၢင်းလၢၼ်ႇၵူတ်ႇထတ်းၵဝ်ႇ ဝဵင်းပီႇလိၼ်းၼၼ်ႉ ထုၵ်ႇ KNLA တင်း PDF ႁူမ်ႈၵၼ်သေ ၶဝ်ႈပိုတ်းယိုဝ်းလႄႈ မၢၵ်ႇတိူဝ်ႉသႂ်ႇၵႃးသိုၵ်းမၢၼ်ႈ တင်း 13 လမ်းၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈ ၶိတ်ႉသိတ်ႉမီႇတီႇယႃႇဝႃႈ မၢၵ်ႇတိူဝ်ႉသႂ်ႇၵႃးသိုၵ်းမၢၼ်ႈ တင်း 13 လမ်း ၽၢႆႇ KNLA လႄႈ PDF ဢဝ်မၢၵ်ႇလူင် 40 mm ယိုဝ်းၸွမ်းထႅင်ႈသေ ဢဝ်တရူၼ်းပွႆႇမၢၵ်ႇၸွမ်းထႅင်ႈ။ တရူၼ်းဢၼ်ဢဝ်ပွႆႇမၢၵ်ႇၼၼ်ႉတႄႉ ထုၵ်ႇသိုၵ်းမၢၼ်ႈယိုဝ်းတူၵ်းပႅတ်ႈ။ ၽၢႆႇ KNLA လႄႈ PDF တႄႉ ဢမ်ႇမီးလွင်ႈမၢတ်ႇၸဵပ်းသင်။ ၽၢႆႇၸုမ်းသိုၵ်းမၢၼ်ႈတႄႉ ဢဝ်ၵႃးတၢင်ႇၵူၼ်းမၢတ်ႇၸဵပ်းႁႃႈလမ်းသေ မႃးတေႃႉတၢင်ႇၵူၼ်းၶဝ်ၵႂႃႇယူႇ။ တီႈဢေႇသုတ်းတႄႉ ၵူၼ်းၶဝ်မွၵ်ႈ 20 ၵေႃႉၼႆႉ လႅပ်ႈတေတၢႆယူႇဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ၵႃးၸုမ်းသိုၵ်းမၢၼ်ႈ တႃႇသၢမ်လမ်းတႄႉ ပိၼ်ႈလူင်းၵႂႃႇၵမ်းလဵဝ်ၶႃႈယဝ်ႉ။ ၽၢႆႇသိုၵ်းမၢၼ်ႈ ဢၼ်တၢႆဢၼ်ႁၢႆၵေႃႈ မီးတင်းၼမ်။ ၵႃးတၢင်ႇၵူၼ်းမၢတ်ႇၸဵပ်းၶဝ်ၵေႃႈ လုၵ်ႉတၢင်းဝဵင်းပီႇလိၼ်းသေမႃးၵေႃႈမီး၊ လုၵ်ႉတၢင်းဝဵင်းတထူင်ႇသေမႃးၵေႃႈမီးဝႃႈၼႆ။ ၵူၼ်းၼႂ်းပိုၼ်ႉတီႈဝဵင်းတထူင်ႇလႄႈ ဝဵင်းပီႇလိၼ်း မိူင်းမွၼ်းၼႆႉ ပဵၼ်ၼႃႈတီႈ KNU KNLA တပ်ႉၸုမ်းၼိုင်ႈသေ မိူဝ်ႈလဵဝ် PDF လႄႈ LDF ၶဝ်ႈမႃးယူႇၽၢႆႇတႂ်ႈ KNLA သေ ႁူမ်ႈၵၼ်တိုၵ်းတေႃးၸုမ်းသိုၵ်းမၢၼ်ႈၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယိၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။